မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈၶႃႈ ႁူပ်ႉထူပ်းႁၼ်မီၽိူၵ်ႇ တေလႆႈဝႃႈ ၸၢင်ႈပဵၼ်တူဝ်လဵဝ် ၼႂ်းလုၵ်ႈလုမ်ႈၾႃႉၵေႃႈဝႃႈလႆႈၼႆဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ လူင်ပွင်ၸိုင်ႈမိူင်းထႆး လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉဝႃႈ သင်ၸိူဝ်ႉၼင်ႇဝႃႈ ႁဝ်းၶႃႈ ယၵ်ႉယဵမ်ႈတူၺ်း ဢမ်ႇၼၼ်ၵေႃႈ တဵၵ်းထုၵ်ႇၸႂ် တဵၵ်းသိုပ်ႇပိုၼ်ၽႄႈ ၶႅပ်းႁၢင်ႈ ၶလိပ်ႉဝီႇတီႇဢူဝ်ႇ ဢၼ်လိူင်ႇၸိူင်ႉ ဢၼ်ၼုင်ႈသိူဝ်ႈၼုင်ႈၶူဝ်း ပေႃးဝႃႈၼႆၸိုင် ၸၢင်ႈၺႃးတူတ်ႈတၢမ်ႇႁႅင်းၼႆဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ မီးၵူၼ်းၵိၼ်ယႃႈႁဵပ်းမိူဝ်ႇႁဵဝ်ႇၵေႃႈ လႆႈႁၢမ်သူင်ႇႁူင်းယႃၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မီၽိူၵ်ႇၼႆၶႃႈဝႃႈၼႆ ပီႈၼွင်ႉႁဝ်းၶႃႈ ၶႃႈလၢမ်းဝႃႈ ပဵၼ်တူဝ်လဵဝ်ၼႂ်းလုၵ်ႈလုမ်ႈၾႃႉလူင်ၼႆဢေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီၽိူၵ်ႇၶႃႈ။ ဢၼ်ၼႆႉၼႆႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ႁူပ်ႉထူပ်းႁၼ်ပွၵ်ႈၵမ်းႁႅၵ်ႈၼႆႉ မိူဝ်ႈပီ 2019 တီႈပူၼ်ႉမႃးၶႃႈ။ သေၵေႃႈ မိူဝ်ႈလဵဝ်ၼႆႉၵေႃႈ မီးၶႅပ်းႁၢင်ႈလႄႈ ၶလိပ်ႉဝီႇတီႇဢူဝ်ႇဢွၵ်ႇမႃးထႅင်ႈ တေလႆႈဝႃႈ တူဝ်ယႂ်ႇမႃးယဝ်ႉၶႃႈ ယူႇလီၵိၼ်ဝၢၼ် ပၢႆးယူႇလီၵေႃႈ တဵမ်ထူၼ်ႈ သေၵေႃႈ ၸၢင်ႈၸႂ်ႉတိုဝ်း ၽဝၸၢတ်ႈပၢၼ်ၼႂ်းသၽႃႇဝလႆႈ ၼင်ႇတဵမ်တဵမ်ထူၼ်ႈထူၼ်ႈ ႁဵတ်းၸိူင်ႉၼႆၶႃႈၼႃႇ။ မီၽိူၵ်ႇၼႆႉဢႃႇၶႃႈ မၼ်းၼႆႉၵေႃႈ ပဵၼ်မီတီႈဢၼ်မီးၶူၼ်သီၶၢဝ်တင်းမူတ်း ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉဢေႃႈၶႃႈ။ ႁူၺ်ႇတႃသမ်ႉပဵၼ်သီလႅင်ၼႆဢေႃႈ။ ဢမ်ႇမီးလၢႆးလမ် မိူၼ်ၸိူင်ႉၼင်ႇမီၽႅၼ်ႇတႃႇၶႃႈၼႃႇ။ လၢႆးလမ်တီႈၶွပ်ႇတႃဝႃႈ ၸွမ်းတူဝ်ဝႃႈ သင်ဝႃႈၸိူင်ႉၼႆတႄႉ ဢမ်ႇမီးၼႆၼေႃႈ ပဵၼ်သီၶၢဝ်တင်းသဵင်ႈတင်းမူတ်းၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ၶႃႈလၢမ်းဝႃႈ ၽႅၼ်ႇတႃႇ မီၽႅၼ်ႇတႃႇ ဢၼ်ယူႇၼႂ်းသၽႃႇဝၼႆႉ တေလိူဝ်ယူႇဢမ်ႇထိုင် 2000 တူဝ်ၼႆၶႃႈ။ သေၵေႃႈ ၼိုင်ႈၼႂ်းၼၼ်ႉၵေႃႈ ပဵၼ်မီၽိူၵ်ႇ ပဵၼ်မီသီၶၢဝ် တင်းမူတ်းၼႆႉၵေႃႈ ယူႇဝႆႉတီႈၼႂ်းပႃႇထိူၼ်ႇ တီႈၼႂ်းသေၶျူၼ် မိူင်းၶႄႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်မႅၼ်ႈသေပွၵ်ႈၶႃႈ။ ၶႃႈၵေႃႈ တိုၵ်ႉႁၼ်မႅၼ်ႈ ယဝ်ႉၵေႃႈ တိုၵ်ႉႁူႉၵူၺ်းဝႃႈ မီၽႅၼ်ႇတႃႇၽိူၵ်ႇၼႆႉၼေႃႈ သီၶၢဝ်ၵေႃႈ ႁၢင်ႈလီယူႇၼေႃႈ ၸင်ႇဝႃႈၼၼ်ၶႃႈ။ ပီႈၼွင်ႉၶႃႈ ၸင်ႇဝႃႈႁဵတ်းၼၼ်ၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃႇ လမ်ႇတၢင်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈ ဢၼ်ၼႆႉၵေႃႈ တေလႆႈဝႃႈ လွင်ႈယႂ်ႇၶႃႈၼေႃႈ။ လူင်ပွင်ၸိုင်ႈမိူင်းထႆးၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈ တဵၵ်းထုၵ်ႇဢူၵ်းထုၵ်ႇၸႂ် ၸွႆႈသိုပ်ႇပိုၼ်ၽႄႈ ၶလိပ်ႉဝီႇတီႇဢူဝ်ႇ ၶႅပ်းႁၢင်ႈ ဢၼ်လိူင်ႇဢၼ်ၸိူင်ႉ ဢမ်ႇၼုင်ႈသိူဝ်ႈၼုင်ႈၶူဝ်း ၸိူင်ႉၼႆၼႆႉၶႃႈၼႃႇ ၸၢင်ႈၺႃးမၢပ်ႇမႂ်ႇထိုင် 100,000 ဝၢတ်ႇ တူၵ်းၶွၵ်ႈထိုင် 5 ပီ ၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵႅမ်ၽူႈၶၢၼ်ပၢၵ်ႇ ႁွင်ႈၵၢၼ်ၸွမ်ၽွင်းလူင်မိူင်းထႆး လႆႈဢွၵ်ႇမႃးလၢတ်ႈဝႃႈ မိူဝ်ႈဢွၼ်ၼႃႈၼႆႉၶႃႈၼေႃႈ မီးလွင်ႈလူင်းၶလိပ်ႉဝီႇတီႇဢူဝ်ႇ ၶေႃႈမုၼ်း ဢၼ်လိူင်ႇလိူင်ႇၸိူင်ႉၸိူင်ႉ ဢၼ်ၼုင်ႈသိူဝ်ႈၼုင်ႈၶူဝ်း ၼိူဝ်သိုဝ်ႇတူင်ႇၵူၼ်းဝႃႈသင်ဝႃႈၸိူင်ႉၼႆ ပေႃးယဝ်ႉၵေႃႈ မီးၵူၼ်းဝၢၼ်ႈၵူၼ်းမိူင်းတင်းၼမ်ၶႃႈၼေႃႈ ဢွၼ်ၵၼ်ၵႂႃႇတူၺ်း တဵၵ်းထုၵ်ႇၸႂ် ၸွႆႈၵၼ်သိုပ်ႇပိုၼ်ၽႄႈ ဝႃႈသင်ဝႃႈၸိူင်ႉၼႆတင်းၼမ်။ လူင်ပွင်ၸိုင်ႈၼႆႉၵေႃႈ ဢမ်ႇလႆႈဝႆႉမဝ်လွင်ႈၼႆႉၼႆၶႃႈ။ ယဝ်ႉၵေႃႈ လၢတ်ႈဝႃႈ လွင်ႈႁဵတ်းတၢင်းသၢင်ႈဢၼ်ၼႆႉ မၼ်းၽိတ်းပၵ်းပိူင်မၢႆမီႈၶႃႈ။ မိူဝ်ႈလဵဝ်ၵေႃႈ လႆႈဢွၵ်ႇၶေႃႈသင်ႇႁႂ်ႈႁွင်ႈၵၢၼ်တီႈဢၼ်ၵဵဝ်ႇၶွင်ႈၼႆႉ ႁႂ်ႈလႆႈႁိမ်ၼႅတ်ႈၵူတ်ႇထတ်းဢဝ်ၵူၼ်းႁဵတ်းၽိတ်းၼႆႉ မႃးပၼ်တူတ်ႈတၢမ်ႇၵႂႃႇ ဝႃႈႁဵတ်းၸိူင်ႉၼႆဢေႃႈ။ လူင်ပွင်ၸိုင်ႈပၼ်ၾၢင်ႉတိူၼ်ဝႃႈ လွင်ႈႁဵတ်းတၢင်းသၢင်ႈဢၼ်ၼၼ်ႉ မၼ်းမီးဝႆႉတၢင်းၽိတ်း ၸွမ်းၼင်ႇပၵ်းပိူင် ၽေႃးရပေႃး ၶွမ်ႇပိဝ်ႇတိူဝ်ႇၼႆၶႃႈဢေႃႈ။ ၸၢင်ႈၺႃးတူတ်ႈတၢမ်ႇၶွၵ်ႈၼႆႉ သုင်ထိုင် 5 ပီ မၢပ်ႇမႂ်ငိုၼ်းသုင်ထိုင် 100,000 ဝၢတ်ႇ ဢမ်ႇၼၼ်ၵေႃႈ တင်းတၢမ်ႇၶွၵ်ႈလႄႈ တင်းတၢမ်ႇမႂ်ငိုၼ်းၼႆဢေႃႈ။ တွၼ်ႈတႃႇၵူၼ်းမိူင်း တီႈဢၼ်ၵႂႃႇတဵၵ်းထုၵ်ႇၸႂ် ၸွႆႈတဵၵ်းလႆႉတဵၵ်းသျႄး ၶလိပ်ႉဝီႇတီႇဢူဝ်ႇ ၶႅပ်းႁၢင်ႈ ဢၼ်လိူင်ႇၸိူင်ႉ ဢမ်ႇၼုင်ႈသိူဝ်ႈၼုင်ႈၶူဝ်းလႄႈ ၸိူင်ႉၼႆၵေႃႈ မိူၼ်တင်းဝႃႈ မီးတၢင်းၽိတ်းမိူၼ်ၵၼ်တင်းၵူၼ်းႁဵတ်းမၼ်းၼၼ်ႉယဝ်ႉၼႆၶႃႈဢေႃႈ။ မၼ်းၵေႃႈၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ၵႂႃႇၵမ်ႉထႅမ် ၵႂႃႇပၼ်ႁႅင်းပိူၼ်ႈၼၼ်ႉၼႃႇၼႃႇ။ ၸၢင်ႈၺႃးတူတ်ႈတၢမ်ႇၶွၵ်ႈသုင်ထိုင် 5 ပီ မၢပ်ႇမႂ်ငိုၼ်းသုင်ထိုင် 100,000 ဝၢတ်ႇ ဢမ်ႇၼၼ်ၵေႃႈ တင်းတၢမ်ႇၶွၵ်ႈလႄႈ တၢမ်ႇမၢပ်ႇမႂ်ငိုၼ်းၼႆၶႃႈ။ သင်ၵူၼ်းဝၢၼ်ႈၵူၼ်းမိူင်း ႁူပ်ႉထူပ်းႁၼ်ၽူႈလႂ်ၽႂ်သေဢမ်ႇဝႃႈ တၢင်ႇၶႅပ်းႁၢင်ႈ ၶလိပ်ႉဝီႇတီႇဢူဝ်ႇ တီႈဢၼ်ၼုင်ႈပိတ်းပိတ်းပွတ်းပွတ်း ဢၼ်လိူင်ႇလိူင်ႇၸိူင်ႉၸိူင်ႉ တႂ်ႈသိၼ်ႈတႂ်ႈသိူဝ်ႈ ပိူၼ်ႈႁွင်ႉပွႆႇပူၺ် ဝႃႈႁၢင်ႈဝႃႈႁဵတ်းၸိူင်ႉၼႆၶႃႈ ၵေႃႈႁႂ်ႈလႆႈတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်လႆႈတႃႇသေႇ တီႈမၢႆၾူၼ်း 1441 ၵမ်းလဵဝ်ၼႆၶႃႈ။ လူင်ပွင်ၸိုင်ႈ ယွၼ်းတၢင်းႁူမ်ႈမိုဝ်းထိုင်ၵူၼ်းဝၢၼ်ႈၵူၼ်းမိူင်း ႁႂ်ႈလႆႈၸွႆႈၵၼ်သၢင်ႈတူင်ႇဝူင်းၵူၼ်း ႁႂ်ႈလွတ်ႈၽေး ႁႂ်ႈမၼ်းၶႅမ်ႉလႅပ်ႈၼႆၶႃႈၼေႃႈ။ ယႃႇပေဢွၼ်ၵၼ်ၵႂႃႇၵမ်ႉထႅမ်ပၼ်ႁႅင်း ၶွၼ်ႇထႅၼ်ႉ ၵူၼ်းမၢင်ၸိူဝ်း တႅမ်ႈတၢင်ႇၼိူဝ်သိုဝ်ႇတူင်ႇၵူၼ်းၼႆၵေႃႈ မုင်ႈမွင်းႁႂ်ႈလႆႈယွတ်ႈဝိဝ်းၵူၼ်းတူၺ်းၼမ်ၼမ် ႁႅဝ်ၵေႃႈ ႁဵတ်းၵႃႈပွင်ၵႃႈပဵၼ် မိူၼ်ၸိူင်ႉဝႃႈ ပွႆႇတၢင်းတႂ်ႈ ပွႆႇတၢင်းၼိူဝ် ပွႆႇ ဢမ်ႇၼုင်ႈသိူဝ်ႈၼုင်ႈၶူဝ်း ၼုင်ႈပိတ်းပိတ်းပွတ်းပွတ်း ဝႃႈႁၢင်ႈဝႃႈၸိူင်ႉၼႆၼႆၼႆၶႃႈၼေႃႈ။ ၵေႃႈ ယႃႇပေၵမ်ႉထႅမ်ပၼ်ႁႅင်းၸိူင်ႉၼၼ်ၼႆၶႃႈဝႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းတေမီးၽွၼ်းတုမ်ႉယွၼ်ႈ တွၼ်ႈတႃႇမိူဝ်းၼႃႈ ၼႂ်းတူင်ႇဝူင်းႁဝ်းၶႃႈလႄႈ တေၸၢင်ႈပဵၼ်လွင်ႈတီႈဢၼ်ၵူၼ်းၼုမ်ႇသႅၼ်းႁုၼ်ႈမႂ်ႇ လုၵ်ႈဢွၼ်ႇၶဝ်ၼႆႉ ယိူင်ႈၸွမ်းဝႃႈ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ PPTV တၢင်ႇဝႆႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ လွင်ႈၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈလမ်ႇလွင်ႈတႄႉၶႃႈၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်မႅၼ်ႈၵေႃႈ ဢမ်ႇႁူႉၼေႃႈ။ မၢင်ၸိူဝ်းၼႆႉၵေႃႈ ၼုင်ႈၶူဝ်းႁေ ဢိၼ်ႉၵူၺ်းၼႆ တၢင်ႇဝႃႈ ထၢႆႇၶလိပ်ႉဝႃႈသင်ဝႃႈ ႁဵတ်းၼႆၼေႃႈ။ မၼ်းၵေႃႈၸုင်ၸၼ်ႁႂ်ႈမီးၵူၼ်းတူၺ်း ၵူၼ်းတဵၵ်းထုၵ်ႇၸႂ်ဝႃႈသင်ဝႃႈ ႁဵတ်းၸိူင်ႉၼႆ ပၢၼ်ႁဵတ်းၼႆ။ ဝၢႆးလင်မႃးၼႆႉၵေႃႈ လႆႈႁၼ်မၢင်ၵေႃႉမၢင်ၵူၼ်းၼႆႉ ပိူၼ်ႈၵေႃႈယိူင်ႈဝႃႈသင်ဝႃႈ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ သိုပ်ႇၼႆႉၵႂႃႇတႄႉ ဢမ်ႇလႆႈယဝ်ႉၼႆၶႃႈဢေႃႈ။ ၼင်ႇႁိုဝ်တူင်ႇဝူင်းႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉၼၼ်ႉၼႆၵေႃႈ ၶႅၼ်းတေႃႈ သိုပ်ႇမွၵ်ႇလၢတ်ႈပၼ်ၵၼ်သေၵမ်းၼႆၶႃႈၼေႃႈ။ မိူဝ်ႈလဵဝ် ငိုၼ်းၵေႃႈႁႃယၢပ်ႇၼႆဢေႃႈ။ ပၵ်းပိူင်ဢၼ်ၼႆႉ ပီႈၼွင်ႉၶႃႈ လူဝ်ႇႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၸွင်ႇႁၼ်လီၸွမ်းႁိုဝ်ၼႆၶႃႈၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ၼႂ်းတူင်ႇဝူင်းႁဝ်းၶႃႈၼႆႉ ပေႃးဝႃႈမီးၵူၼ်းႁဵတ်းသိုဝ်ႇ ဢၼ်လီဢၼ်ၶႅမ်ႉ မၼ်းမႃးၼမ်ၼမ်ၼႆ မၼ်းတေၸွႆႈႁဵတ်းႁႂ်ႈတူင်ႇဝူင်းႁဝ်းၶႃႈၼႆႉ တိူဝ်းၶႅမ်ႉၶႃႈၼေႃႈ။ မီးလွင်ႈဢွမ်ႇလွင်ႈၽွမ်ႉၵၼ် မီးလွင်ႈတၢင်းယႂ်ႇငႄႈဝႃႈသင်ဝႃႈ ၸိူဝ်းၼႆႉၼႆၶႃႈဢေႃႈ။ ပေႃးဝႃႈပဵၼ်ၶလိပ်ႉဝီႇတီႇဢူဝ်ႇ ၶွၼ်ႇထႅၼ်ႉ တီႈဢၼ်ပၼ်ၶေႃႈမုၼ်းၶၢဝ်ႇသၢၼ်ႁႃႉ တၢင်းႁူႉတၢင်းႁၼ်ႁႃႉ ၸိူဝ်းၼႆႉတႄႉၵေႃႈ ၵၢၼ်တီႈႁဝ်းၶႃႈၵႂႃႇတဵၵ်းထုၵ်ႇၸႂ်ပၼ် ၸွႆႈတဵၵ်းလၢႆႉတဵၵ်းသျႄးပၼ်ၼႆ မၼ်းၵေႃႈမိူၼ်တင်းဝႃႈ ႁဝ်းၶႃႈၼႆႉ ၵမ်ႉထႅမ်ႁႂ်ႈတူင်ႇဝူင်းႁဝ်းၶႃႈၼႆႉ ပေႃးမီးမႃးလွင်ႈလီၼမ်ၼမ် ၼႆၼၼ်ႉယဝ်ႉၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ ၵူၼ်းၵိၼ်ယႃႈႁဵပ်းမိူဝ်ႇ ထုၵ်ႇၺႃးဢဝ်တူဝ်သူင်ႇၵႂႃႇတီႈႁူင်းယႃယႃ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 5 ပီ 2026 ၶႃႈ။ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မိူဝ်ႈၽွင်းၵၢင်ၶိုၼ်းလိုၵ်ႉ ဝၼ်းထီႉ 22 လိူၼ်ထူၼ်ႈ 5 ၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းဝၢၼ်ႈၼႂ်းမူႇဝၢၼ်ႈၼွင်ၼမ်ႉယဵၼ် ဢိူင်ႇၼိူၼ်ၽြႃး ၸႄႈဝဵင်းမိူင်းၸႄႈတွၼ်ႈ လႆႈယွင်ႈသီႇၵေႃႉၶႃႈ ဢမ်ႇယူႇလီ တွင်ႉၸဵပ်း တွင်ႉၶူၼ်ႉၶႆႈႁၢၵ်ႈ ၼင်ႇႁၢဝ်ႈႁႅင်း ယဝ်ႉၵေႃႈ ၸင်ႇလႆႈၶိပ်ႈၼႅတ်ႈၸွႆႈထႅမ် ဢဝ်တူဝ်သူင်ႇၵႂႃႇတီႈႁူင်းယႃ တီႈဢိူင်ႇႁူၺ်ႈပူင်ႇၼႆၶႃႈၼေႃႈ ပိူဝ်ႈတႃႇယူတ်းယႃၼင်ႇဝႆးၽႆးၶႃႈ။ ၵမ်းၼႆႉ လႆႈတွင်ႈလႆႈထၢမ် ယဝ်ႉၵေႃႈ လႆႈႁူႉဝႃႈ မိူဝ်ႈၽွင်းၵၢင်ၶမ်ႈ ၼႂ်းဝၼ်းၼၼ်ႉ ဝၼ်းထီႉ 22 ၼၼ်ႉၶႃႈၼႃႇ ၵူၼ်းၼႂ်းၼႃႈႁေႃတေႃႇႁိူၼ်းၶဝ်ၼၼ်ႉ လႆႈဢွၼ်ၵၼ်ၵႂႃႇၵဵပ်းႁဵပ်း ႁဵပ်းၽိုင်ႈထၢၼ်ႇၼႆဝႃႈ ဢၼ်မီးဝႆႉယူႇတီႈႁိမ်းႁွမ်းတၢင်း မၼ်းပဵၼ်ၶၢဝ်းႁဵပ်းဢွၵ်ႇလႄႈၼေႃႈ။ ၽိူဝ်ႇဝႃႈၵဵပ်းမႃးယဝ်ႉၵေႃႈ ဢဝ်မႃးႁဵတ်းၽၵ်း ယဝ်ႉၵေႃႈ ၵိၼ်ၼႂ်းၼႃႈႁေႃတေႃႇႁိူၼ်း။ ၽိူဝ်ႇဝႃႈၵိၼ်ယဝ်ႉမႂ်ႇမႂ်ႇတႄႉၵေႃႈ မၼ်းၵေႃႈဢမ်ႇပဵၼ်သင်ၶႃႈၼႃႇ။ ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇမွၵ်ႈ 4 ၸူဝ်ႈမူင်းၸိူဝ်းၼႆႉ မိူဝ်ႈၽွင်းတီႈတေဢွၼ်ၵၼ်ၶဝ်ႈၼွၼ်းဝႃႈႁင်ဝႃႈႁဵတ်းၼႆၵေႃႈ မီးၽၢင်ႁၢင်ႈမႃးၶႃႈၼေႃႈ မိူၼ်ၸိူင်ႉဝႃႈ တွင်ႉၸဵပ်းဝႃႈ တွင်ႉၶူၼ်ႉ ၶႆႈႁၢၵ်ႈဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ၵမ်းၼၼ်ႉၵေႃႈ ၸင်ႇလႆႈသိုပ်ႇၾူၼ်းႁႃ ၽူႈမီးပုၼ်ႈၽွၼ်းၶဝ်ၼၼ်ႉ မႃးၸွႆႈဢဝ်တူဝ်ၸိူဝ်းၶဝ် သူင်ႇၵႂႃႇတီႈႁူင်းယႃၼႆဢေႃႈ။ တၢင်းၾၢႆႇမေႃယႃၼႆႉၵေႃႈ လႆႈလုမ်းလႃးတူၺ်းထိုင်ၸိူဝ်းၶဝ်ဝႆႉယူႇ ဝႃႈႁဵတ်းၸိူင်ႉၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၶႃႈ။ ပေႃးဝႃႈႁွတ်ႈထိုင်မႃးၶိင်ႇၶၢဝ်းၾူၼ် ပေႃးဝႃႈၼႆၸိုင်ၼႆ ၵူၼ်းတီႈဢၼ်ၵိၼ်ယႃႈႁဵပ်းမိူဝ်ႇၼႆႉ ႁဝ်းၶႃႈၼႆႉၵေႃႈ ၵႆႉၵႆႉႁၼ်ၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈ။ ၵွပ်ႈၼၼ်လႄႈ ႁႂ်ႈပီႈၼွင်ႉႁဝ်းၶဝ် ၾၢင်ႉသတိ ပေႃးဝႃႈႁဝ်းၶႃႈဢမ်ႇႁူႉၸၵ်း ဢမ်ႇမၼ်ႈၸႂ်ၼႆ ယႃႇပေၵဵပ်း ယႃႇပေသိုဝ်ႉမႃးၵိၼ် ႁဵတ်းၸိူင်ႉၼႆဢေႃႈ။ ယဝ်ႉၵေႃႈ ၸွမ်းၼင်ႇလွင်ႈတၢင်းယုမ်ႇယမ်ၵူၼ်းဝၢၼ်ႈဝႃႈ ပေႃးဝႃႈႁဝ်းၶႃႈသိုဝ်ႉႁဵပ်းမႃး ဢမ်ႇၼၼ် ႁႃႁဵပ်းမႃးယဝ်ႉ ႁဝ်းဢဝ်ၸေႃႉငိုၼ်းၼႆႉ တူမ်ႈလေႃး ပေႃးဝႃႈသီမၼ်းပဵၼ်ႇဝႃႈ မၼ်းတေၼႄလႆႈဝႃႈ ပဵၼ်ႁဵပ်းဢၼ်မိူဝ်ႇႁႃႉ ဢမ်ႇမိူဝ်ႇႁႃႉလႄႈ ၸိူင်ႉၼႆၼေႃႈ။ ပႃးၸဵမ်မိူၼ်ၸိူင်ႉဝႃႈ ဢဝ်ၶဝ်ႈသၢၼ်သႂ်ႇဝႃႈႁင်ဝႃႈ ႁဵတ်းၸိူင်ႉၼႆ လွင်ႈၸိူင်ႉၼင်ႇၼႆၼႆႉၼႆ တၢင်းၾၢႆႇၽူႈၶူၼ်ႉၶႂႃႉ ၾၢႆႇပၢႆးယူႇလီၶဝ်တႄႉၵေႃႈ မၼ်းပႆႇယိုၼ်ယၼ်လႆႈၼၼ်ႉၶႃႈၼႃႇၼေႃႈ။ ဢေႃႈ ၵွပ်ႈၼၼ်လႄႈ ႁဝ်းၵေႃႈပႆႇၸၢင်ႈယုမ်ႇလႆႈ ႁူဝ်ပၢၵ်ႇတဵမ်ၼႆၶႃႈ။ ၵွပ်ႈၼၼ်လႄႈၼႆ ႁႂ်ႈပီႈၼွင်ႉႁဝ်းၶဝ် လႆႈၾၢင်ႉသတိ ယႃႇပေၵိၼ်ႁဵပ်းတီႈႁဝ်းၶႃႈဢမ်ႇမၼ်ႈၸႂ်ၼႆၶႃႈ။ ဢေႃႈ ပေႃးယဝ်ႉၵေႃႈ ယႃႇပေၵိၼ်ႁဵပ်းဢၼ်လိပ်းၶႃႈၼႃႇ လိပ်းလိပ်းသုၵ်းသုၵ်းလႄႈ ၸိူင်ႉၼႆၵေႃႈ ယႃႇပေၵိၼ် ၵိၼ်ႁဵပ်းၵပ်းဢႅလ်ႇၵေႃႇႁေႃးလႄႈ ၸိူင်ႉၼႆၵေႃႈ ယႃႇပေၵိၼ်ႁႂ်ႈၼႆၶႃႈ။ သင်ၸိူဝ်ႉၼင်ႇႁဝ်းၶႃႈ ႁူပ်ႉထူပ်းႁၼ်ႁဵပ်းမၢင်သႅၼ်း မၼ်းမိူၼ်ႁဵပ်းတႄႉလီလီဝႃႈ သဵဝ်ႈဢၢႆမၼ်းၵႅမ်ႈၼႃႇၶႃႈၼေႃႈ သဵဝ်ႈမဵၼ် သဵဝ်ႈၶဵဝ်ဝႃႈ ယဝ်ႉၵေႃႈ မၼ်းဢွၵ်ႇႁိမ်းၽၢႆႇတူဝ်သတ်းဝႃႈ ႁိမ်းဢၼ်မီးသၢၼ်ၶေႇမီႇဝႃႈ သီမၼ်းႁိူဝ်ႈမၼ်းလႅင်မၼ်းၵႅမ်ႈၼႃႇ သီၼမ်ႉတၢၼ်ဝႃႈႁင်ဝႃႈ ၸိူင်ႉၼႆၼေႃႈ ဢမ်ႇၼၼ်ၵေႃႈ မီးၶူၼ် ဢမ်ႇၼၼ် ၼၢမ်လဵၵ်ႉလဵၵ်ႉ ဢွၵ်ႇႁိမ်းၵၢၼ်ႈငဝ်ႈမၼ်းလႄႈ ၸိူင်ႉၼႆၵေႃႈ ႁႂ်ႈလႆႈသတိၵၼ် ႁဵတ်းၸိူင်ႉၼႆဢေႃႈ။ သင်ၸိူဝ်ႉၼင်ႇ ႁူပ်ႉထူပ်းႁၼ်ၽၢင်ႁၢင်ႈပႅၵ်ႇပႅၵ်ႇပိူင်ပိူင်ယဝ်ႉ ပေႃးဝႃႈၼႆၸိုင် ႁႂ်ႈလႆႈႁိပ်ႈၼႅတ်ႈဢဝ်တူဝ်ၵူၼ်းပဵၼ် ပႃးၸဵမ်ႁဵပ်းၼေႃႈ လႄႈ သင်ၸိူဝ်ႉၼင်ႇဝႃႈ ဢမ်ႇမီးႁဵပ်းဢၼ်လႂ်ယဝ်ႉၵေႃႈ ဢဝ်ၶႅပ်းႁၢင်ႈတီႈႁဝ်းထၢႆႇဝႆႉၼၼ်ႉၶႃႈၼႃႇ သူင်ႇၵႂႃႇတီႈႁူင်းယႃ ၵႂႃႇၼႄမေႃယႃၶဝ်ၵမ်းလဵဝ်ဝႃႈ ၵိၼ်ႁဵပ်းဢၼ်ၼႆႉႁေပဵၼ်ဢေႃႈၼႆ တၢင်းၾၢႆႇမေႃယႃၶဝ်ၵေႃႈ တေၸၢင်ႈႁူႉလႆႈၵမ်းလဵဝ်ဝႃႈ ႁဵပ်းဢၼ်ၼႆႉ ၵွင်ႉမၼ်းပဵၼ်ၸိူင်ႉၼႆ တေလႆႈယူတ်းယႃၸိူင်ႉႁိုဝ်ဝႃႈလႆႈ ၸိူဝ်းၼႆႉၼႆၶႃႈဢေႃႈ။ ၵေႃႈယွၼ်းႁႂ်ႈပီႈၼွင်ႉၶဝ် ၾၢင်ႉၵၼ်ၼမ်ၼမ်ၼေႃႈ။ ပေႃးႁဝ်းမႃးတူၺ်း မၢင်ၵေႃႉၼႆႉ ၼႆႉ ဢမ်ႇၸႂ်ႈလႄႈဝႃႈ ၶဝ်ဢမ်ႇႁူႉၸၵ်းႁဵတ်းၼႃႇ ၵူၺ်းၵႃႈဝႃႈ ယင်းတိုၵ်ႉပဵၼ်ယူႇ ႁဵတ်းၼႆၼႃႇၼေႃႈ။ ႁဝ်းၵေႃႈဢမ်ႇႁူႉလႆႈဝႃႈ တီႈႁဵပ်းဢွၵ်ႇၼၼ်ႉ မၼ်းမီးဝႆႉသၢၼ်ၶေႇမီႇႁႃႉလႄႈ ၸိူင်ႉၼႆၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။